ၵေႇ။ ယဝ်ႉၵေႃႈ ၼၼ်ႉၼႃႇသူ ႁဝ်းၵေႃႈ ဢမ်ႇပေႃးတၼ်းၼႆ ၵႃႈႁိူၼ်းမီးၵိၼ်မီးၵၢၼ်ၼၼ်ႉၼႃႇ ႁဝ်းလႆႈဢွၵ်ႇမႃးၵႃႈၼႃႇ။ ၸႂ်ႈယူႇႁႃႉ ပေႃးၼႆ ဝၼ်းၵဝ်ႈႁၵ်းမိူဝ်ႈၼႆႉ ႁဝ်းဢမ်ႇလႆႈလႄႇၸွမ်းၵၼ်ယဝ်ႉယူဝ်ႉ။ ၸႂ်ႈသူ ႁဝ်းတေလႆႈၵႂႃႇသူင်ႇမေးႁဝ်းၵႃႈ မိူဝ်ႈသေ ပဵၼ်ၸႂ်လမ်ႁဝ်းၼႃႇ ႁဝ်းတေမိူဝ်းၼႃႇ မိူဝ်းၼႃႇ ပဵၼ်ၼႃႇ။ ဢမ်ႇပဵၼ်သင် မိူဝ်းၵေႃႈ တမ်းလႆႈၶူဝ်းတွၼ်ႈၵူၺ်း။ တေပႂ်ႉႁိုင်ၼႃႇ ၼႆႉ သူမႃးတုၵ်းၼိုင်ႈၵၼ်ဢိတ်းၼိုင်ႈ။ ပႂ်ႉႁိုင်။ ဢေႃႈ ယုၵ်ႉပဵၼ်မွၵ်ႇမႃးပၼ်သူ။ ဢေႃႈၼႃႇ။ ဢမ်ႇပႆႇပေႃးတၼ်းလီၼေႃႈ ၼႆႉ တေႃႈလဵဝ် ၵေႃႈလႆႈဢွၵ်ႇမႃးၵႃႈၼႆႉ ဢူႈႁဝ်းၸႂ်ႉႁဝ်းဢႃႈ။ ၸႂ်ႉၵႂႃႇလႆႈလႃႇ။ ၸႂ်ႉႁဝ်းၵႂႃႇသူင်ႇမေးႁဝ်းဝႃႈ။ ၵေႃႈၼၼ်ႉ လႆႈလီယဝ်ႉႁႃႉ။ လႆႈလီယဝ်ႉဝႃႈ မႂ်းၼႆႉ ႁႂ်ႈလိုၵ်ႉလိုၵ်ႉမႃးပဵၼ်မိူဝ်ႈၼႆႉလႄႈ ၸႂ်ႉပဵၼ်ၸႂ်လမ်ႁဝ်းၼႃႇ။ လႄႈ ႁဝ်းတေမိူဝ်းၼႃႇ။ ႁဝ်းမိူဝ်းပဵၼ်ၼႃႇ။ မႃးပၼ်ၶူဝ်းတွၼ်ႈ လူဝ်ႇပေႃးၶႅပ်းႁၢင်ႈတၢင်ႇၼႂ်းၾဵတ်ႉပုၵ်ႉၼႃႇ ႁႂ်ႈဢေႇၶဝ်ၶွႆႈလူး။ ႁိူၺ်း ဢူၺ်း ဢီႇၼႆႉ မႂ်းမႃးမိူဝ်ႈလႂ်ၼႆႉ ႁၢင်ႈၵႂႃႇႁၼ်မႂ်းႁိုင်ၼႃႇလႃႇ။ မိူဝ်ႈၼႆႉမၼ်းၵေႃႈႁၵ်ႉလႄႈ မႂ်းၵေႃႈ မႃးၵေႃႈၸႂ်ႉမႂ်းဝႃႈၼႃႇ။ ဢေႃႈ ၵႃႈႁဝ်းဢမ်ႇလႆႈလႄႇၸွမ်းၵၼ်ၼႄႇ။ ဢၢဝ်ႈ ၸိူင်ႉလႃႇ။ မၼ်းမီးၵၢၼ်ဝႃႈ။ ဢေႃႈ မႃးပၼ်ၶူဝ်းတွၼ်ႈၵေႃႈ မိူဝ်းၵၼ်ၼႆၼႄႇ။ ဢေႃႈ ႁဵတ်းၼၼ်ႁႃႉ။ မႂ်းၼႃႇဢေႈ။ ဢိူဝ်ႈ ၵဝ်ၵေႃႈမိူၼ်မႂ်းယူႇၵေႃႈဝႃႈ လူဝ်ႇၵႂႃႇၸွမ်းဢူႈၶဝ်ဝႃႈ။ ဢေႃႈ ၵူၼ်းၸၢႆးၼႆႉ မိူၼ်ၼၼ်ၼေႃႈ။ ဢိူဝ်ႈ မိူၼ်ၼၼ်ၼေႃႈဝႃႈ။ ႁဵဝ်ႁဵဝ်ႈ ႁဵဝ်ႈဢႃႈ။ မီးလႄႈ မႃးမႂ်း ၵေႃႈယွၼ်းတေပုင်လူး ၶႅပ်းႁၢင်ႈလူး။ ၼႆႉ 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 ၵေႃႉၼႆႉၼႆႉ ၶွင်မႂ်းႁူႉၸၵ်း ႁူႉၸၵ်း ႁႃႉ ၵေႃႉၼႆႉဢႃႈ။ ၼႆႉဢႃႈ။ ပဵၼ်သင်ဢႃႈ ပဵၼ်သင်ဢႃႈ။ ဢိူဝ်ႈ မၢဝ်ႇၶဝ်ၵေႃႈပဵၼ်ၵေႃႉၼႆႉဢိူဝ်ႈ။ ႁႃႉ ပဵၼ်ၵေႃႉၼႆႉ။ ဢိူဝ်ႈ ဢီႈသင်ၼႆႉ မၼ်းဝႃႈမၼ်းတၼ်းၼႆႁင်းၵဝ်ဢိူဝ်ႈ။ မၼ်းၵေႃႈဝႃႈ လူဝ်ႇၵႂႃႇထူပ်းထႅင်ႈယူႇ။ ႁူႉဢေႈ။ ဢီႈၼႆႉမႂ်း ၵဝ်ႁူႉၵူၼ်းၸၢႆးမဵဝ်းၼႆႉ မႃးလၢတ်ႈၼႆမႂ်း။ ဢိူဝ်ႈ ႁႃး ႁဵတ်းၼႆၼေႃႈ။ ၸႃႉမႃး။ ႁႄႇလူဝ်ႇ ဢၢႆႈပႅတ်ႈလၢႆ ႁၵ်ႉၽႄတၢင်းၵၼ်လႃႈ ၵႃႈၼႆႉၼႆႉဝႃႈ။ ၵမ်းၼႆႉ လီၵႃႈၵဝ် ၵဝ်လႆႈ 10 လၢၼ်ႉၵွၼ်ႇလူး ဢၼ်ၼႆႉ။ ႁႄႇလူဝ်ႇ ဢိူဝ်ႈ ႁၵ်ႉၽႄတၢင်းၵၼ်လႃႈ ဢၢႆႈပႅတ်ႈလၢႆ ၼႆႉၵေႃႈဝႃႈ ဢမ်ႇလူဝ်ႇမႃးလၢတ်ႈတေႃႇၵဝ်ထႅင်ႈ။ ဢိူဝ်ႈ မၼ်းလူဝ်ႇႁဵတ်းၼႆဢႃႈ မႂ်းႁူႉ။ မၼ်းထၢင်ႇဝႃႈတေလႆႈတင်းသွင်ၵေႃႉၼႆယူႇ။ ၸႂ်ႈၼႄႇ။ ဢိုပ်းႁဵင်။ ၸႂ်ႈ။ မၼ်းလူဝ်ႇႁဵတ်းၼႆဢႃႈ မႂ်းၵူၼ်းၸၢႆးၼႆႉ ထၢင်ႇတေလႆႈသမ်ႉဢိုပ်း ဢၼ်ဝႃႈၼၼ်ႉၼႃႇ မႂ်းၶႂ်ႈႁူႉၵေႃႈ။ ၸႂ်ႈဝႃႈ။ ၵႂႃႇႁႃႉၵႂႃႇ။ ၵႂႃႇ။ ဢၼ်ၼႆႉ ၵႃႈမႂ်းႁူႉလႃႇ။ ဢိူဝ်ႈ တၢင်ႇၵႂႃႇႁႃႉၵႂႃႇ။ ၵႂႃႇႁႃၸူႉမႂ်ႇထႅင်ႈ။ မၼ်းလူဝ်ႇၶမ်ၸႂ်မဵဝ်းၼႆႉ။